မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢႆးမၢၵ်ႈမီးၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ႁဝ်းၶႃႈ ၵႆႉၵႆႉငိၼ်းဝႃႈ ပဵၼ်သမ်ႉဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸၢင်ႈႁၢႆၵႂႃႇၽွင်ႈယဝ်ႉ ဝႃႈၼႆသေတႃႉ ငဝ်းလၢႆးပၢႆးမၢၵ်ႈမီးၼၼ်ႉတႄႉၵေႃႈ ယင်းဢမ်ႇပႆႇလီၼႆၶႃႈဢေႃႈ။ ဢၼ်ၼႆႉၵေႃႈ သႅင်ႇတၢင်းၵိၼ်ၶႃႈ ဢၼ်မီးၸိုဝ်ႈဝႃႈ ဢီႇသီႇၵရိူဝ်ႇ ၼႆၶႃႈၼေႃႈ ၵေႃႈလႆႈပိုၼ်ၽၢဝ်ႇပိၵ်ႉၵၢၼ်ငၢၼ်းၵႂႃႇထႅင်ႈယဝ်ႉၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၶႃႈဢေႃႈ မိူဝ်ႈဝႃး ဢမ်ႇၸႂ်ႈ မိူဝ်ႈသိုၼ်းၼေႃႈ ဝၼ်းထီႉ 5 လိူၼ်ထူၼ်ႈ 5 ပီ 2024 ၶႃႈ သႅင်ႇႁၢၼ်ႉဢၼ်မီးၸိုဝ်ႈဝႃႈ ဢီႇသီႇၵရိူဝ်ႇ ၼႆၶႃႈ တေလႆႈဝႃႈပဵၼ်သႅင်ႇႁၢၼ်ႉတီႈဢၼ်ၶၢႆ ပုပ်ႉၾေႉ ၸိူင်ႉၼႆၶႃႈ တၢင်းၵိၼ်တၢင်းယမ်ႉႁႄႉၼႆ။ ဢၼ်ၼႆႉၵေႃႈ ဢိင်ၼိူဝ်ငဝ်းလၢႆးၵၢၼ်ပၢႆးမၢၵ်ႈမီး ဢမ်ႇၶႅမ်ႉမႃးသေၵူၺ်း ဢမ်ႇၵႃး ႁဵတ်းႁႂ်ႈၶၢတ်ႇတိုၼ်း ဝႃႈသင်ဝႃႈၸိူင်ႉၼႆ လၢႆၸိူဝ်ႉလၢႆပိူင်လႄႈ တေသိုပ်ႇၵႂႃႇၵေႃႈ ဢမ်ႇၸၢင်ႈယဝ်ႉၼႆသေ ၸင်ႇလႆႈပိုၼ်ၽၢဝ်ႇပိၵ်ႉႁၢၼ်ႉၵႂႃႇ တင်ႈတႄႇမိူဝ်ႈလဵဝ်ၼႆႉၵႂႃႇယဝ်ႉၼႆၶႃႈၼေႃႈ တင်ႈတႄႇဝၼ်းထီႉ 5 ၼၼ်ႉၵႂႃႇ ဝႃႈၸိူင်ႉၼႆၶႃႈဢေႃႈ။ တၢင်းၾဵတ်ႉသ်ပုၵ်ႉၽဵတ်ႉၶွင် ဢီႇသီႇၵရိူဝ်ႇ ၼႆၶႃႈၼေႃႈ ၵေႃႈလႆႈတႅမ်ႈတၢင်ႇဝႃႈ ယိၼ်းၸူမ်းယႂ်ႇၼမ်ထိုင် လုၵ်ႈၵႃႉၵူၼ်းမႃးၵိၼ် ၵူႈၵေႃႉၵူႈၵူၼ်းၶႃႈ တီႈဢၼ်ပၼ်ဢဵၼ်ပၼ်ႁႅင်းယူႇတႃႇသေႇ။ သႅင်ႇႁၢၼ်ႉၼႆႉ တေပိၵ်ႉတင်ႈတႄႇဝၼ်းထီႉ 5 လိူၼ်ထူၼ်ႈ 5 ပီ 2024 ၼႆႉၵႂႃႇယဝ်ႉၶႃႈ။ ႁၢၼ်ႉဢီႇသီႇၵရိူဝ်ႇၶႃႈၼေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တေသိုပ်ႇၵႂႃႇလႆႈယဝ်ႉလႄႈ ၸင်ႇလႆႈပိုၼ်ၽၢဝ်ႇပိၵ်ႉၵႂႃႇၵမ်းသိုဝ်ႈယဝ်ႉ။ ယွၼ်ႉပိူဝ်ႈငဝ်းလၢႆးပၢႆးမၢၵ်ႈမီးၵေႃႈ ပဵၼ်ၸိူင်ႉၼႆသေ ႁဵတ်းႁႂ်ႈတၢင်းသႅင်ႇႁၢၼ်ႉၼႆႉ ႁူပ်ႉထူပ်းၺႃးပၼ်ႁႃမႃးယူႇၶိူဝ်းယႂ်ႇ ထိုင်တီႈထိုင်ၶၼ်ႈ သမ်ႉပေႃးလႆႈပိုၼ်ၽၢဝ်ႇပိၵ်ႉသႅင်ႇႁၢၼ်ႉၵႂႃႇၼႆၶႃႈဢေႃႈ။ တၢင်းသႅင်ႇႁၢၼ်ႉၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၸိူဝ်းဢၼ်မႃးပၼ်ဢဵၼ်ပၼ်ႁႅင်းၼၼ်ႉယူႇတႃႇသေႇၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်သႅင်ႇၼိုင်ႈၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ မႃးၼႄပၼ်ပီႈၼွင်ႉႁဝ်း မႃးပိုင်းၼႄဝႃႈ ငဝ်းလၢႆးပၢႆးမၢၵ်ႈမီးၼႆႉ မၼ်းပဵၼ်ၸိူင်ႉၼႆတႄႉဢေႃႈၼႃႇၼေႃႈ။ တေႃႈၼင်ႇသႅင်ႇၸိူင်ႉၼႆၵေႃႈ ယင်းပိၵ်ႉၵႂႃႇယဝ်ႉႁႄႉၼႆ။ ၵမ်းၼႆႉမႃးထႅင်ႈၶႃႈ ဢၼ်ၼႆႉၵေႃႈ ပဵၼ်သႅင်ႇတီႈဢၼ်ၶၢႆတၢင်းၵိၼ်တၢင်းယမ်ႉၶႃႈၼေႃႈ။ ၶဝ်ႁွင်ႉဝႃႈ မႃႇသတႃႇၶျႅပ်ႉ ၼႆဝႃႈၼႃႇ ပိုၼ်ၽၢဝ်ႇပိၵ်ႉႁၢၼ်ႉၵႂႃႇယဝ်ႉၼႆၶႃႈဢေႃႈ။ မိူဝ်ႈဝႃးၶႃႈ ဝၼ်းထီႉ 6 လိူၼ်ထူၼ်ႈ 5 ပီ 2024 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သႅင်ႇဢၼ်မီးၸိုဝ်ႈဝႃႈ တူင်ႇမႃႇတၢမ်ႇ ပဵၼ်သႅင်ႇတၢင်းၵိၼ် ဢၼ်ႁၢင်ႈလီႁၢင်ႈငၢမ်း လီႁၵ်ႉလီပႅင်း တီႈဢၼ်ပိူၼ်ႈၵႂႃႇၵိၼ်ႁႅဝ် ၵႂႃႇၼင်ႈၵႂႃႇလိူဝ်ႈ ၵႂႃႇႁူပ်ႉၵႂႃႇထူပ်းၵႂႃႇဢုပ်ႇၵၼ်လႄႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးတၢင်းၵိၼ်လၢႆၸိူဝ်ႉလၢႆပိူင် ပႃးၸဵမ်ပၵလိ ၸိူဝ်းၼႆႉၼႆၶႃႈ။ မီးဝႆႉယူႇတီႈတၢင်းလင်ၸၼ်ႉၸွမ်ၵဵင်းမႂ်ႇၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ တေလႆႈၸႂ်ၵႂႃႇၵၼ်ၼႆၶႃႈၼေႃႈ။ မိူၼ်ၼင်ႇၵူၼ်းဢႅဝ်ႇလႄႇဢႅဝ်ႇယဵမ်ႈၶဝ်ၸိူဝ်းၼႆႉ ပေႃးဝႃႈႁွတ်ႈထိုင်ၵဵင်းမႂ်ႇၼႆၵေႃႈ တေလႆႈၸႂ်ၵႂႃႇတီႈၼႆႈၼႆၶႃႈ။ သႅင်ႇႁၢၼ်ႉဢၼ်ၼႆႉတႄႉၵေႃႈ ပိုတ်ႇမႃးၶၢဝ်းတၢင်း 8 ပီတဵမ်ယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးပၢႆးမၢၵ်ႈမီးသေ တေသိုပ်ႇၵႂႃႇၵေႃႈ ဢမ်ႇၸၢင်ႈယဝ်ႉၼႆသေလႄႈ ၸင်ႇလႆႈပိုၼ်ၽၢဝ်ႇ ပိၵ်ႉဢိုတ်းသႅင်ႇႁၢၼ်ႉၵႂႃႇယဝ်ႉၼႆၶႃႈ။ တေပိၵ်ႉၼႆႉ တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 6 ပီ 2024 တေလႆႈဝႃႈ ၶဝ်တေပိုတ်ႇတေႃႇထိုင်ဝၼ်းထီႉ 10 ၵူၺ်းၼၼ်ႉၼႃႇၼေႃႈ။ မိူဝ်ႈလဵဝ်ပဵၼ်လိူၼ်ထူၼ်ႈထီႉ 5 ၶႃႈ။ ၶဝ်တေပိုတ်ႇတေႃႇထိုင်ဝၼ်းထီႉ 10 လိူၼ်ထူၼ်ႈထီႉ 6 ၼၼ်ႉၵူၺ်းယဝ်ႉၼႆၶႃႈ။ ဢေႃႈ ၵေႃႈၵိုတ်းၶၢဝ်းတၢင်းထႅင်ႈမွၵ်ႈလိူၼ်ပၢႆၸိူင်ႉၼႆၶႃႈ။ ၶဝ်ၵေႃႈတႅမ်ႈလိၵ်ႈထိုင်ၵူၼ်းတီႈမႃးၵိၼ်ယမ်ႉတီႈသႅင်ႇႁၢၼ်ႉၶဝ်ၼၼ်ႉဝႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်း တီႈဢၼ်မႃးပၼ်ဢဵၼ်ပၼ်ႁႅင်းယူႇတႃႇသေႇ ၶၢဝ်းတၢင်း 8 ပီ ဢိင်ၼိူဝ်ငဝ်းလၢႆးပၢႆးမၢၵ်ႈမီးလၢႆၸိူဝ်ႉလၢႆပိူင်သေလႄႈၼႆ ၵၢၼ်ၵႃႉၶၢႆမၼ်းၵေႃႈဢမ်ႇလီၵူၺ်းဢမ်ႇၵႃး ႁဵတ်းႁႂ်ႈတိူဝ်ႉငိုၼ်းတိုၼ်းမၼ်းလၢႆၸိူဝ်ႉလၢႆပိူင်သေ တႃႇတေသိုပ်ႇတေႃႇၵႂႃႇၼႆႉတႄႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉလႄႈ ၸင်ႇလႆႈပိုၼ်ၽၢဝ်ႇပိၵ်ႉယဝ်ႉၼႆၼၼ်ႉၼႃႇၼေႃႈ။ သႅင်ႇႁၢၼ်ႉၼႆႉ တေၶိုၼ်းမႃးပိုတ်ႇၶိုၼ်းမိူဝ်ႈလႂ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလၢမ်းလႆႈ။ ပေႃးငဝ်းလၢႆးမိူဝ်းၼႃႈလီ တေပဵၼ်ၸိူင်ႉႁိုဝ်ထႅင်ႈၼႆၵေႃႈ တေၶိုၼ်းမႃးသိုပ်ႇပိုၼ်ၽႄႈပၼ် တေၶိုၼ်းမႃးသိုပ်ႇလၢတ်ႈထႅင်ႈယူႇ။ ယိၼ်းၸူမ်းတႄႉတႄႉ တီႈပၼ်ဢဵၼ်ပၼ်ႁႅင်းယူႇတႃႇသေႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ ၶႃႈၶႂ်ႈမႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈသေယဝ်ႉလႄႈ ၶႂ်ႈမႃးပိုင်းၼႄပၼ်ဝႃႈ ငဝ်းလၢႆးပၢႆးမၢၵ်ႈမီးမိူဝ်ႈလဵဝ်မၼ်းပဵၼ်ၸိူင်ႉၼႆ။ တေႃႈၼင်ႇသႅင်ႇႁၢၼ်ႉမၢင်ဢၼ်မၢင်ဢၼ်ၼႆႉ ၸဝ်ႈၶွင်ပိူၼ်ႈပဵၼ်ၵူၼ်းထႆး ပေႃးယဝ်ႉၵေႃႈ ပိူၼ်ႈမီးတီႈၶႃႈၼေႃႈ မီးတီႈၶၢႆႁင်းၵေႃႉလဵဝ် ဢမ်ႇလႆႈၸဝ်ႈပိုၼ်ႉတီႈလႄႈ ၸိူင်ႉၼႆၵေႃႈ ယင်းၵႂႃႇဢမ်ႇလႆႈ ၸိူင်ႉၼႆၵေႃႈမီးၶႃႈဢေႃႈ။ ႁဝ်းႁၼ်လႆႈဝႃႈ ပၢႆးမၢၵ်ႈမီးၼႆႉ မၼ်းတူၵ်းမွၵ်ႈၵႃႈႁိုဝ် ႁဵတ်းၸိူင်ႉၼႆၵေႃႈ ယုမ်ႇယမ်ဝႃႈ တေပဵၼ်တွၼ်ႈသွၼ်လႄႈ ၶေႃႈၾၢင်ႉတိူၼ်ပၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႈႁဝ်းၶႃႈ ဢမ်ႇၼမ်ၵေႃႈ ဢေႇယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၽႂ်လႆႈတီႈမီးၵၢၼ်မီးငၢၼ်းဝႆႉၶႃႈၼေႃႈ ၵေႃႈၶတ်းၸႂ်ႁၵ်ႉၵၢၼ်ငၢၼ်းတူဝ်ၸဝ်ႈၵဝ်ႇလႄႈ ၶတ်းၸႂ်ႁဵတ်းၵၢၼ် ပေႃးလႆႈ ပေႃးမိူၼ်ၸိူင်ႉဝႃႈ ႁဝ်းလႆႈငိုၼ်းမႃးၼႆၵေႃႈ ယႃႇလိုမ်းၶတ်းၸႂ်ၵဵပ်းငိုၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇလႄႈ ၸိူင်ႉၼႆ ႁဝ်းဢမ်ႇႁူႉၼႄႇ။ ပေႃးဝႃႈ ႁဝ်းၶႃႈမီးငိုၼ်းယူႇၼႂ်းဢႅပ်ႇငိုၼ်းႁဝ်းၼႆ ၸိူင်ႉၼႆ ဢလူဝ်း ႁဝ်းဢမ်ႇလႆႈမႆႈၸႂ်သင်။ ဢမ်ႇဝႃႈတေပဵၼ်ငဝ်းလၢႆးဢီႈသင်မႃးၵေႃႈၼႆ ႁဝ်းၵေႃႈယင်းၸၢင်ႈၸုၵ်းမၼ်ႈလႆႈ ႁဝ်းၶႃႈၵေႃႈၸၢင်ႈမီးယူႇမီးၵိၼ်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ ၼိုင်ႈၼႆႉ မီးငိုၼ်းၵဵပ်းၼေႃႈ၊ သွင်ၼႆႉ ဢမ်ႇမီးၼီႈ၊ ဢထိၵမၼ်းတႄႉၵေႃႈ ဢမ်ႇမီးၼီႈၼေႃႈ။ မီးၼီႈႁေ သမ်ႉမီးငိုၼ်းၵဵပ်းဢွၼ်ႇဢိတ်းဢွတ်းႁေၼႆၵေႃႈ ဢလူဝ်း ၵျႃႉၼႃႇဝႃႈ ပၢၼ်မိူဝ်ႈလဵဝ်ၼႆႉၼႃႇ မီးတီႈယူႇတီႈၵိၼ်ဢွၼ်ႇႁေၼႆ ၵႃႈၼၼ်ႉၵေႃႈ သွၼ်ဝႃႈ ၵျႃႉၼႃႇ လၢတ်ႈၸိူင်ႉၼႆၼႆႉ တေဝႃႈ ဢူၺ်း သႂ်ႇမွၵ်ႇႁွမ်ၼႆႉ ပေႃးဢမ်ႇပၼ်ႁႅင်းႁႂ်ႈပိူၼ်ႈလေႃးၽၢႆႇ ပၼ်ႁႅင်းယူႇသေ ၵူၺ်းၵႃႈ ငဝ်းလၢႆးပၢႆးမၢၵ်ႈမီး ပဵၼ်ႁဵတ်းၸိူင်ႉၼႆ ပေႃးဝႃႈႁဝ်းၶႃႈ မုင်ႈမွင်းယိူင်းဢၢၼ်းသုင်သုင်သေ ႁဝ်းဢမ်ႇပဵၼ်မႃးၸွမ်းၵေႃႈ မၼ်းယိင်ႈၶႅၼ်းႁဵတ်းႁႂ်ႈႁဝ်းၶႃႈ တုၵ်ႉဢူၵ်းတုၵ်ႉၸႂ် ဢမ်ႇၸႂ်ႈဢႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ၺႃး ငဝ်းလၢႆးပၢင်တိုၵ်းၼႆႉၼေႃႈ ႁိူၼ်းယေးလူႉၵွႆ ၶူဝ်းငိုၼ်းၶူဝ်းၶမ်း ၺႃးၾႆးမႆႈၵႂႃႇ ဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ မီးၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ႁႅင်းဝႃႈ ယႃႇပေဝူၼ်ႉၼမ်ႁႅင်းၼႃႇ မၼ်းၸိုင်ဝႃႈ မီးႁဝ်းၵူၺ်း တင်းပိူၼ်ႈတင်းႁဝ်းၶႃႈၼေႃႈ။ ၵိူတ်ႇမႃးၵေႃႈ မႃးတူဝ်လႅင်လၢႆၵူၺ်းၶႃႈ။ ယူႇမိူဝ်ႈလဵဝ်ၼႆႉၵေႃႈ ပေႃးမီးယူႇမီးၵိၼ်ယူႇၵေႃႈ ႁႂ်ႈမီးတၢင်းသိူဝ်းၸႂ် ၼႂ်းၸၢတ်ႈပၢၼ် တီႈဢၼ်ႁဝ်းၶႃႈမီးယူႇၼၼ်ႉ ႁႂ်ႈတေႃႇသူႈၵႂႃႇသေၵမ်း ယႃႇပေဝူၼ်ႉၼမ်ႁႅင်းၼႃႇ။ ပေႃးဝူၼ်ႉၼမ်ၼႃႇၼႆ ဢမ်ႇလႆႈ မၼ်းတိူဝ်ႉပႃးယူႇလီႁဝ်းၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ တေလူႉတေတၢႆမိူဝ်ႈလႂ် ၽႂ်ၵေႃႈဢမ်ႇႁူႉ။ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၵေႃႈ မႃးပဵၼ်ၶႅၵ်ႇၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း ႁဵတ်းၼႆၶႃႈဢေႃႈ။ မၢင်ၵေႃႉၼႆႉ မီးငိုၼ်းၶမ်းပဵၼ်ၵေႃပဵၼ်ၵွင် ၵိၼ်ပေႃးဢမ်ႇသဵင်ႈၼႆၵေႃႈ ပေႃးထိုင်ၶိင်ႇၶၢဝ်းမၼ်းၵေႃႈ သမ်ႉလႆႈလူႉသဵင်ႈသၢႆၸႂ်မိူၼ်ၵၼ်သဵင်ႈမူတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ်ၵူႈၵေႃႉဝႃႈ ယႃႇပေၸႂ်တူၵ်းၸႂ်ႁူင်ႈဢီႈသင်ၼႆၶႃႈၼေႃႈ။ ၵူၺ်းၵႃႈ ၶတ်းၸႂ်ႁဵတ်းႁႂ်ႈမၼ်းလီတီႈသုတ်း မိူဝ်ႈႁဝ်းတိုၵ်ႉမီးသၢႆၸႂ်ယူႇၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။